မႂ်ႇသုင်ထိုင်ပီႈၼွင်ႉၶဝ်တင်းမူတ်းတင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးၼႄပၼ်လွၵ်းလၢႆးသႂ်ႇၾွၼ်ႉၶီးပွတ်ႉလိၵ်ႈတႆး တီႈၼႂ်းၶွမ်းမႅၵ်ႉပုၵ်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမီးၶွမ်းမႃးၼႆ မၢင်ၵေႃႉမၼ်းတေဢမ်ႇမီးလိၵ်ႈတႆးၶႃႈၼေႃႈ။ ပေႃးဝႃႈႁဝ်းၶႃႈၶႂ်ႈသႂ်ႇလိၵ်ႈတႆး ပေႃးၼႆၸိုင် လွၵ်းလၢႆးမၼ်းတႄႉၵေႃႈဢမ်ႇယၢပ်ႇၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈတေလႆႈမီးဝႆႉၾၢႆႇဢၼ်ၼႆႉၶႃႈၼေႃႈ။ ၾၢႆႇတူဝ်ၼႆႉၼႆႉ တႃႇတေတၢဝ်းလူတ်ႇဢဝ်ၼၼ်ႉၼႆ လိင်ႉမၼ်းၶႃႈဝႆႉပၼ်တီႈတၢင်းတႂ်ႈၼႆႉၶႃႈၼေႃႈ။ ပီႈၼွင်ႉၶဝ်တၢဝ်းလူတ်ႇဢဝ်ဝႆႉလႆႈၶႃႈၼေႃႈ။ ပေႃးဝႃႈႁဝ်းၶႃႈတၢဝ်းလူတ်ႇမႃးယဝ်ႉၼႆ ၸိူင်ႉၼႆႁဝ်းၶႃႈဢမ်ႇလူဝ်ႇႁဵတ်းသင်ယဝ်ႉၶႃႈၼေႃႈ။ ႁဝ်းၶႃႈတၢဝ်းလူတ်ႇသေၵေႃႈမႃးဝႆႉၸိူင်ႉၼႆၵူၺ်း။ ၵမ်းၼႆႉ တႃႇတေသႂ်ႇၾွၼ်ႉလိၵ်ႈတႆး ႁႂ်ႈမၼ်းပေႃးမႃးဢွၵ်ႇတီႈၼႆႈၼႆႉၼႆၶႃႈၼေႃႈ။ ဢွၼ်တၢင်းသုတ်း ၶဝ်ႈတီႈ System Setting ၶႃႈၼေႃႈ။ ပေႃးဝႃႈႁဝ်းၶႃႈၶဝ်ႈမႃးတီႈၼႆႈယဝ်ႉ ပေႃးၼႆၸိုင် ၶဝ်ႈတီႈၶီးပွတ်ႉၶႃႈ။ ယဝ်ႉၵေႃႈ ၶဝ်ႈတီႈ ဢႅတ်ႉတိတ်ႉ ၶႃႈၼေႃႈ။ ၶဝ်ႈတီႈ ဢႅတ်ႉတိတ်ႉ ၶႃႈ။ ပေႃးၶဝ်ႈမႃးတီႈၼႆႈၼႆ ၼႂ်းၶွမ်းၶႃႈ မိူဝ်ႈလဵဝ်မၼ်းမီးဝႆႉလိၵ်ႈဢင်းၵိတ်ႉၵူၺ်းၼႆၶႃႈၼေႃႈ။ တႃႇတေသႂ်ႇလိၵ်ႈတႆးၼႆႉ ႁဝ်းၶႃႈၼဵၵ်းတီႈမၢႆလေႃးတၢင်းတႂ်ႈၼႆႉၶႃႈၼေႃႈ။ ယဝ်ႉၵေႃႈမႃးတႅမ်ႈႁႃတီႈတႂ်ႈၼႆႉဝႃႈ တႆးၼႆၶႃႈၼေႃႈ။ ဢူဝ်ႇၶေႇ ပေႃးၼႆၸိုင်ဢွၵ်ႇမႃးၶႃႈၼေႃႈ။ တႆးၼႆႉ ၼဵၵ်းဢဝ်ဢၼ်ၼႆႉၵေႃႈလႆႈၶႃႈ။ ပေႃးယဝ်ႉၵေႃႈ ဢႅတ်ႉ ၶႃႈၼေႃႈ။ မိူဝ်ႈလဵဝ်မီးသွင်ၽႃႇသႃႇယဝ်ႉၶႃႈ လိၵ်ႈဢင်းၵိတ်ႉလႄႈလိၵ်ႈတႆးၼႆၶႃႈၼေႃႈ။ ပေႃးယဝ်ႉၵေႃႈၼဵၵ်းတၼ်း ပေႃးၼႆၸိုင် ႁဝ်းၶႃႈမႃးတူၺ်းတီႈၼႆႈၶႃႈၼေႃႈ။ ၼႆႉၶႃႈ တေမီးလိၵ်ႈတႆးလႄႈဢင်းၵိတ်ႉၼႆၶႃႈၼေႃႈ။ ဢၼ်ၼႆႉၼႆႉ ပေႃးဝႃႈႁဝ်းၶႃႈသၢင်ႈဝႆႉၸိူင်ႉၼႆ တွၼ်ႈတႃႇတေၵႂႃႇၸႂ်ႉၾွၼ်ႉ ပိူင်တႅၵ်ႈမၼ်းၶႃႈၼေႃႈ။ မိူၼ်ၼင်ႇၾွၼ်ႉ ပီႇၸေႇ ၵုၼ်ႁဵင်ၶဝ်လႄႈသင် ၸၢႆးတဵၼ်းလီၶဝ် ၸိူဝ်းၼၼ်ႉလႄႈသင်ၼႆ မၼ်းတေ ပေႃးဝႃႈႁဝ်းၶႃႈၸႂ်ႉဢင်းၵိတ်ႉသေတႅမ်ႈ မၼ်းတေဢမ်ႇဢွၵ်ႇၶႃႈၼေႃႈ။ မိူၼ်ၸိူင်ႉၼႆၶႃႈ မႂ်ႇသုင်ၶႃႈ ဢၼ်ၼႆႉမၼ်းတေဢမ်ႇဢွၵ်ႇ။ ပေႃးဝႃႈႁဝ်းၶႃႈပိၼ်ႇပဵၼ်လိၵ်ႈတႆးသေတႅမ်ႈ ပေႃးၼႆၸိုင် ၼႆၶႃႈၼေႃႈ။ မၼ်းတေပဵၼ်ၸိူင်ႉၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ် လွၵ်းလၢႆးသၢင်ႈမၼ်းတႄႉၵေႃႈ မီးၸိူင်ႉၼင်ႇၼႆၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။